မႂ်ႇသုင်ၶႃႈ တႄႉၵေႃႈ ဢၢင်ႈၸဵင် မႃးတေႃႇၵၼ်မၢႆသၢမ်ၶႃႈ။ မႃးတေႃႇၵၼ်ၼႆႉၼၼ်ႉလႄႈ ၼႆႉထဵင်ဢွၼ်ႇၼွင်ႉၵေႃႉၼၼ်ႉၼၼ်ႉလႄႈ။ But I'm still a milksop, craven. I can't even govern myself. ဢပ်ႉလႄႇဝႄႇယိၼ်းလူးၼႆ။ ဢၼ်ၼႆႉလူဝ်ႇတၢင်းၶႅင်ႁႅင်း 16 ၵၼ်ၼႃႇ ႁၢင်ႈၸႂ်လႆႈ။ ဢပ်ႉတၢင်းၶႅင်ႁႅင်းၼႃႇ 16။ ဢူဝ်ႈ ႁဝ်းဢပ်ႉလႆႈၼမ်ၼႃႇၵေႃႈလူးၼႃႇ လိူတ်ႈၵေႃႈဢပ်ႉလႆႈႁႃႉ။ ဢပ်ႉလိူတ်ႈလႆႈဢိတ်း။ လႅဝ်းယဝ်ႉၵမ်းၼႆႉ။ လႅဝ်းဢႃႈ။ သႂ်ႇဝၼ်းတဝ်ႈသူင်ၶၢမ်ႇ မီးဢိတ်းငၢင်ႇ သႂ်ႇလႆႈၵေႃႈ။ ၵႂႃႇလႄႇပတ်းတၢင်းၼႆႉၵႂႃႇၵမ်းၼႃႈ။ မိူဝ်ႈဝႃးႁဝ်းလုၵ်ႉတၢင်းတႂ်ႈၼႆႉမႃးၼႆၼေႃႈ၊ လုၵ်ႉတၢင်းၼႆႉမႃးလႄႈ မႃးၶႃႈယၵ်ႉၸိူဝ်းၼႆႉႁေ ယၵ်ႉထူဝ်း ႁႃႈတူဝ် ယဝ်ႉၵေႃႈဢဝ်မႃးတီႈၼႆႈ ထဵင် ဢသဝိၼ်းပိူၼ်ႇၼၢတ်ႈၼႆႉ ၸိုဝ်ႈၵေႃႈ ထဵင် လဵၼ်ႈႁူႉသူႈသိုၵ်းၼႆဝႃႈ ၸိုဝ်ႈၵႂၢမ်းထႆး ၵႂၢမ်းဢင်းၵိတ်ႉဢမ်ႇႁူႉၶႃႈၼႃႇ ဢမ်ႇမေႃဢၢၼ်ႇၼႆႉ ၵႂၢမ်းဢင်းၵိတ်ႉဢႃႈ။ ၶိုၼ်ႈၵႂႃႇႁင်းၼိူဝ်ၼႆႉၵမ်းၼႆႉ။ ဢူဝ်ႈ ႁႅင်းဢၢႆႈ ၶွၼ်ႉသၵ်ႉမႃးဝၢင်းမေႃႈ ၶွၼ်ႉသၵ်ႉမႃးဝၢင်းဢလူဝ်း မႃးမၢင်ယၵ်ႉထူဝ်း ၸိူင်ႉၼၼ် တၢင်းၼႃႈၼၼ်ႉ ၵႂႃႇၸူင်ႈတေတၢႆမေႃႈ။ ၸၢမ်းတူၺ်းဢၼ်မႂ်ႇႁႃႉ။ ၶဝ်ႁႅင်းၼႃႇယဝ်ႉၼႆႉ။ ၶဝ်ႁႅင်းၼႆႉ မူႇသွင်ၵမ်းလူမ်ႉၵေႃႈ ပႆႇၶဝ်ႁႅင်းၵေႃႈ ၶဝ်ပႆႇလႆႈဢပ်ႉလႄႈ။ ၵူၺ်းၼင်ႇယၢဝ်းဢႃႈ ယၢဝ်းႁေၶွၼ်ႉသၵ်ႉ။ ၼၼ်ႉလႄႈ ငၢႆႈၶိုၼ်ႈၼမ်ဢိတ်းမေႃႈ။ ၶွၼ်ႉၸွၵ်းမၢင်ဢလူဝ်း ဢၢႆႈၽႂ်ၸွင်ႇလႆႈတၢႆဢႃႈ။ ဢဝ်လႄႈ ဢမ်ႇႁႅင်းဢႃႈ ပေႃးထုပ်ႉဢမ်ႇၶႂ်ႈတိူဝ်ႉ။ ဢၼ်ၼႆႉ ၶွင် မိူၼ်ၼင်ႇဝႃႈ လုၵ်ႈၵႅဝ်ႈဢီႈသင်ၼႆႉ ဢဝ်ဝႆႉၵႂႃႇ ၽေႃႇသႂ်ႇၼမ်ႉ ယၢတ်ႇၽလိၵ်ႈၵႅဝ်ႈ ၶႂၢမ်းၶႅင်ႁႅင်းၼႆ ဝၢင်းဝႃႈ။ ပေႃးၽႂ်ၶႂ်ႈလႆႈတဝ်ႈၼမ်ႉၵေႃႈ ဢဝ်ၼႆ မီးၸိူဝ်းၼႆႉ ပဵၼ်ဝူတ်ႉမႃႇလိၵႃႇ။ မီးထႅဝ်ၼႆႉလႄႈ ၵႂႃႇၸွမ်းတၢင်းၼႆႉၵေႃႈလႄႈ ပေႃးၽႂ်ၶႂ်ႈၵႂႃႇဢဝ်တၢင်းၼႆႉၵွၼ်ႇၼႃႇ။ ပေႃးၽႂ်ၶႂ်ႈလဵၼ်ႈၵႂႃႇၸွမ်းႁဝ်းၵေႃႈ ႁဝ်းတေဢွၼ်ၵႂႃႇဢဝ်။ ၼိူဝ်ၼၼ်ႉမီးယၢင်ႇ ယၢင်ႇလႆႈၶိုၼ်ႈၼႆ ၶိုၼ်ႈလႆႈယဝ်ႉၼႃႇ။ ၶိုၼ်ႈလႆႈတႄႉ။ ၸုတ်ႇၼႃႈၽႃဝႃႈ။ လႆႈတိၼ်ၼူၵ်ႉဝႃႈ လႆႈတိၼ်ၼူၵ်ႉ ၶႃၼူၵ်ႉ။ ထႅင်ႈတူဝ်မၼ်း မိၼ်ၵႂႃႇပႅတ်ႈယဝ်ႉဢႃႈ။ တူၼ်ႈမႆႉဝႆဝတ်းဝတ်းယဝ်ႉ လူမ်းႁႅင်းၼႃႇ။ ထိုင်တၢင်းဝႃႈ ၵုင်းဝႃႈယူႇ။ ၼိူၼ်းဝႃႈယူႇၼႆႉ ၸိုဝ်ႈၸိုဝ်ႈၼႃႇ။ ဢဝ်ၶၢင် ဢဝ်ၵႂႃႇသၢင်ႈၶွင် ဢဝ်ၶပ်းၶွင်။ သင်ႁဝ်းၵေႃႈသႂ်ႇဝႆႉ ၶႂ်ႈၸႂ်ႉၵေႃႈ တေလႆႈၸႂ်ႉငၢႆႈငၢႆႈ။ ၼႆႉ မီးၵူၼ်းမႃးပုၵ်ႇႁဝ်းၼႃႇ၊ ၼႆႉ မီးၵူၼ်းမႃးပုၵ်ႇသီလႅင်ၼႃႇ။ ၼၼ်ႉၼႃႇ။ ဢူဝ်းႁူဝ်း ယၢၵ်ႈၵိၼ်ၼႃႇ။ ထုပ်ႉႁႅင်းလိူဝ်။ တၢႆၽွမ်ႉၵၼ်။ ၽီႁဝ်းပဵၼ်မႃးႁၢဝ်။ ၶိုၼ်းၼႃႇ ၵဵပ်းလုၼ်းႁဝ်းၶိုၼ်းၼႃႇ လုၼ်းႁဝ်းတူၵ်း။ ၶႃႈမူတ်းမူတ်း ယႃႇဝႆႉလိူဝ်။ မၼ်းၵေႃႈဢဝ်လႆႈၶိူင်ႈဢၼ်ၼၼ်ႉမႃးၼၼ်ႉ ၶိူင်ႈလၢင်းမႃး။ လဵၵ်ႉၵျၢမ်းႁိၼ်ပၢႆးဢႃႈ။ ဢေႃႈ ၵျွၵ်ႉၵႂႃႇပုၼ်ႉဢဝ်ဢႃႈ တူဝ်ယင်းၵေႃႈဢမ်ႇႁူႉ။ ၸွၼ်ႈၼႃႇလႃႈ။ ၼႆႉတူဝ် ဢူဝ်ႈ ပိဝ်ၵႂႃႇပုၼ်ႉၼႃႇ ၺႃးပိတ်ႉလႄႈ ဢဝ်ၽီလူင်ဝႆႉ။ ပီမႂ်ႇၼႆႉ ဝႃႈၶၢင်ႈၼႆႉ လႆႈတဝ်ႈသွင်ၶမ်းမႃးထႅင်ႈဢၼ်ၼၼ်ႉၼႆႉ ၸိူင်ႉဢၼ်ၸႂ်ႉၼႆႉ။ ၸွၵ်းၶၢမ်ႈႁူဝ်။ တၢႆ။ ၼႆႉ လႆႈတဝ်ႈသူင်ၶၢမ်ႇ သႃႇဝၼ်းတေႃႇ ၽိုၵ်းသႃထွင်းၼႆဝႃႇ။ လႆႈႁိၼ်သီၶၢဝ် ဢဝ်ဝႆႉဢပ်ႉၵရဵတ်ႉ ဢႃႇဝုတ်ႉ ၼႂ်းတမ်းၼၢၼ်းၼႃႇ။ ဢေႃႈ မိၼ်ႁၢႆၵႂႃႇပုၼ်ႉဢဝ်ဝႃႈ။ ဢဝ်မႃးၼႆၼႆႉၼႃႇ ႁဝ်းလႆႈမႃးမၢင်ႇတပ်ႉၼႆႉ တပ်ႉယူႇၼႃႇၼႆႉ။ လႆႈတၢင်းၵႂႃႇၼႆႉ တၢႆ ပဵၼ်ႁိုဝ်လႃႇပီႈ။ လႆႈၸိူဝ်း ၵေႃႉၼႆႉ မႃးႁူဝ်လႄႈ ဢဝ်မႂ်ႇမီး။ ၼႆႉၼေႃႈ ဝႃႈလူင် ၶႂ်ႈလႆႈလူင်ၵေႃႈ ဢဝ်ႁႄႉလွႆႉဢၼ်ၼႆႉၼႃႇ။ မႃမူၺ်ႉ မႃမူၺ်ႉ။ ဢၼ်လင်ၵွမ်းႁဝ်းၵေႃႈ မႃးမိူဝ်ႈဝႃးၼႃႇ ဢၼ်ၸိၵ်းဢႃႈ ဝၼ်းတင်းဝၼ်းမီးထမ်းၼႃႇ ၼၼ်ႉလႄႈ။ ၼႆႉဝႃႈပဵၼ်ထမ်း။ မူႇၽၼ်းထႅင်ႈၵမ်းၼႃႇ ၽၼ်းၵမ်းလဵဝ် ဢမ်ႇတၢႆ။ ၼႆႉၼႃႇ ထႅင်ႈတူဝ်ၼႆႉ။ လိုမ်းဢႃႈ။ ငႃးတေတူၵ်းဢဝ်ဝႆႉ။ ဢူဝ်ႇၶေႇ ႁဝ်းလႆႈလႅဝ်းမႃးဢၼ်ၼၼ်ႉၼႃႇ။ ဢူဝ်ႇၶေႇ ၸႂ်ႈၵေႃႈ ၸႂ်ႈလႆႈ ၶႅၼ်ဝႆႉၵွၼ်ႇၼႃႇ လႅဝ်းၼႃႇ။ ဢူဝ်းႁူဝ်း ၼမ်လိူဝ်။ ပၢႆႈၵွၼ်ႇ။ လိူဝ်ထႅင်ႈသွင်တူဝ်ၼႆႉ လုၵ်ႉ။ ပေႃးႁဝ်းၶဝ်ႈမႃးၼႆႉ ပေႃးႁဝ်းဢွၵ်ႇၵၢင် ၵႆႉလုၵ်ႉၵၼ်ၼၼ်ႉ ၼၼ်ႉၼႃႇ လုၵ်ႉၼၼ်ႉၼႆႉ။ ဢဝ်လိူဝ် လႅၼ်ႈမႃး ၽပ်ႉၽပ်ႉ ၽပ်ႉၽပ်ႉ မႃးလုၵ်ႉၵၼ် လိူဝ်ႁဝ်းၵေႃႈ လႆႈမူတ်းလွတ်ႈယဝ်ႉလႄႈ။ မၼ်းတဵမ်လိူတ်ႈဢိတ်းၼိုင်ႈၵႃႈ လိူတ်ႈဢေႇၼႃႇ။ ဢေႃႈ ယႃႇ။ ဢူဝ်းႁူဝ်း။ မိုဝ်းသင်ႁၢၼ်သီသၢတ်ႈ လႆႈၶိူင်ႈလၢင်းမႃးထႅင်ႈဢႃႈ။ ၼႆႉလူး ၶိူင်ႈလၢင်း။ ပေႃးႁဝ်းလႆႈတႅင်းတွင်ႉ တႅင်းႁူဝ် တႅင်းသင် ပိူၼ်ႈႁူႉ လၵ်ႉတႅင်းငွႆး တႅင်းလင်ပိူၼ်ႈယဝ်ႉၼႆ ႁဝ်းတေလႆႈလိူတ်ႈႁဝ်းၶိုၼ်ႈမႃးယိူၼ်းၼႃႇၼႆ။ မူတ်းယဝ်ႉယဝ်ႉၼႆႉ။ မိူဝ်ႈၵႆႈလႆႈႁၢၵ်ႈမရၼမႃးဢၢၼ်ႇၼေႃႈ ၼႂ်းတိူၵ်ႈၼႆႉ။ ၵမ်း ၵဵပ်းၶွင်ဢိတ်းၼႃႇ။ ယင်းႁၵ်းမႆႉဝႆႉ ဝႆႉၶပ်းၶွင်ဢႃႈ။ ၼႃႈၽီ ဢမ်ႇလႆႈမႃးလၢတ်ႈတေႃႇမိူဝ်ႈၵႆႈ။ ဝႃႈၵူၼ်းတၢႆတိုၵ်ႉလုၵ်ႉၶိုၼ်ႈယူႇဢႃႈ၊ ဝႃႈၽီၼႂ်းထမ်ႈၼၼ်ႉလႄႈ။ ႁဝ်းလူင်းမႃးတႂ်ႈၼႆႉၼႃႇ၊ မိူဝ်ႈၵႆႈႁဝ်းယူႇ ႁဝ်းၶိုၼ်ႈၼိူဝ်ၼႃႇ မိူဝ်ႈၵႆႈ။ ၼႆႉ ႁိၼ်ႁဝ်းမၢင် မႃးမၢင်ဢၼ်လႅင်လႅင် ႁဝ်းတၢႆၼႂ်းၵမ်းၼႃႇ။ လူင်းမႃးၼႆႉ ႁဝ်းမႃးမၢင်တပ်ႉၼႆႉ ဢိတ်းၼႆႉ ၶိုၼ်ႈမႃးၼႆႉ မႃးၶဝ်ႈထမ်ႈၼႆႉ ထမ်ႈၼႆႉ ႁဝ်းလႆႈမႃးလႄႇၸွမ်းၼႆႉ မႃးႁႃၵဵပ်းၶွင်။ တေမီးၶွင်ႁႂ်ႈၵဵပ်း ဢၼ်သွင်ဢၼ်ယူႇ။ မီးၶွင်ပၼ်ၵဵပ်း ဢၼ်သွင်ဢၼ်ယူႇ။ ဢူဝ်းႁူဝ်း တၢႆတူဝ်လဵဝ် ပၢႆႈပႅတ်ႈမူတ်း။ ၵမ်းပီႈၼႆႉ လႆႈလုၵ်ႉဢဝ်ၵမ်းၼႃႇ။ ၽၼ်းၶႃ လဵၼ်ႈၽႆးလုၵ်ႉၼႆႉ တေလူမ်ႉ။ ၶူင်လူမ်ႉ ဢဝ်တႅင်ႈတွင်ႉ ၼႂ်းၼႃႈ ပေႃးတႅင်ႈၼႃႇ ႁဝ်းလႆႈလိူတ်ႈမႃးဢိတ်း မိူဝ်ႈလဵဝ် လိူတ်ႈႁဝ်းယွမ်းလႆႈဢိတ်း လုတ်ႇလိူတ်ႈ ဢဝ်လိူတ်ႈႁႅင်းလိူဝ် တႅင်ႈၵမ်းလဵဝ်ၵေႃႈတၢႆ။ လႆႈတူဝ်လဵဝ်ၵူၺ်းလႃႈဝႃႈ။ ႁိူၺ်း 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 ငႃးလႆႈတူၵ်းတၢႆဢေႃႈ။ မႃး တူၵ်းလွႆတၢႆလႄႈ ၵွႆၶီႈမူတ်းလႄႈ တူၵ်းၼႃႈၽႃတၢႆလႄႈ။ ဢၼ်ၼႆႉလႄႈ ဢၼ်ႁဝ်းဝႃႈ ၶိူင်ႈလၢင်းယၢင်ႇ ၶိူင်ႈလၢင်းထူၼ်း ဝႃႈႁဝ်းၶီႇမႃႉ ႁဝ်းလႆႈၽၼ်းႁႅင်းၶိုၼ်ႈၼႃႇ။ ဝႃႈႁဝ်းၶီႇမႃႉႁႂ်ႈၽၼ်း ၵေႃႈၼႃႇ ႁဝ်းဢမ်ႇၵႄႈၶီႇမႃႉႁႂ်ႈၽၼ်းၵဵမ်း ပဵၼ်သင်ၵေႃႈဢမ်ႇႁူႉ လဵၼ်ႈယၢပ်ႇ ႁဝ်းဢမ်ႇမေႃလဵၼ်ႈ ႁဝ်းၶႂ်ႈၵႄႈၶီႇမႃႉႁႂ်ႈၽၼ်းၼႆႉ ယၢပ်ႇၵႂႃႇၼၼ်ႉ။ ငၢႆႈပီႈ ၽႂ်တၢင်ႇတၢင်းၵေႃႈ တၢႆမူတ်း။ မႅပ်ႈမီးသင်ဢဝ်ၼႃႇ။ ယိုဝ်းၸမ်ၸမ်ၵေႃႈတိူဝ်ႉ။ လႆႈၼမ်ႉတဝ်ႈမႃး လႆႈၼမ်ႉမီးယႃႈသီသွမ်ႇၼႆႉမႃး မၼ်းၵေႃႈႁဝ်းၸႂ်ႉမူတ်းယဝ်ႉ ႁဝ်းမီးၶူၼ်။ ဢေႃႈ ပၢႆႈၵေႃႈတၢႆၸွမ်းၵၼ်ၵေႃႈပီႈ။ တူဝ်မၼ်းၵေႃႈ ပၢႆႈဢမ်ႇႁၼ်ယဝ်ႉ။ ယင်းမီးၶွင်ႁင်းႁဝ်းဢႃႈ ႁဝ်းယင်းၵဵပ်းမူတ်း ဢဝ်လူင်းၵႂႃႇၼႆႉ လူင်းၵႂႃႇတီႈၼွၵ်ႈ ၶိုၼ်ႈမႃးမိူဝ်ႈၵႆႈၼႃႇ။ လိူဝ်တၢင်းၼႆႉ ႁဝ်းပႆႇလႆႈၵႂႃႇ။ Hello? Can you hear me? Help me. I'm stuck. Hello? Hello? Anyone? ပီႈႁၢႆၶမ်းဢုင်ႇဢႃႈ ငွင်ႉႁဝ်းမႃးၸွႆႈဢႃႈ။ Oh, my stars. I'm so happy to see you. I am Alexander, also known as the Iron Fist. And as you can see, I'm stuck here. Please, can you help me out of this? My thanks, a thousand thanks. Just give me a good smack from the rear with something nice and big, and I'll pop clean out, I'm sure. Don't dally. There's no need to fret. I'm very well trained. Give it your all, I say. မၼ်းဝႃႈႁႂ်ႈႁဝ်းၸွႆႈဢွၵ်ႇ ၼႆဝႃႈ။ Give me a good smack from behind with something nice and big. I'll pop clean out. I'm sure of it. ဝႃႈႁႂ်ႈယင်းမႃးထုပ်ႉ မၼ်းငတ်းၵူၼ်းႁႂ်ႈဢွၵ်ႇဝႃႈ။ ဢူဝ်ႇၶေႇၶႃႈပီႈ ၶႃႈလႆႈႁဵတ်းပၼ်။ ဢူၺ်း ဝၢင်းဝႃႈ ၸဵပ်းယူႇ။ ဢူဝ်ႈႁူဝ်ႈ ၼႆႉ လႆႈထႃႈ ၸူးမိုဝ်းလီၸႂ် မၼ်းပၼ်ထႃႈ။ Well played, good lady. Well played. Though that mighty wallop of yours almost spelt the end of me. Ah. Well, I'm out now, and that's what counts. I thank you. And as a token of my appreciation, I'd like you to have this. လႆႈၵွၼ်ႈၼိူဝ်ႉ ၵူၼ်းၶႅၼ်ႇမႃး။ Once again, the pleasure is mine. I am the warrior Jar known as Alexander. Iron Fist Alexander, in fact. I journey to the east, where I intend to further my education in the ways of war. And beyond these lands lie the scarlet, rot-blighted Caelid Wilds. And upon their southern edge is Redmane Castle, in which a festival of combat is being held. I'd heard whispers of such festivities before. Doesn't the notion set your breast aflutter? I'm heading eastward to Redmane Castle. I've heard there's to be a festival held. ဝၢင်းလႄႈ ဢွၵ်ႇ ပႆတၢင်း ၶၢပ်ႈတၢင်းၵႂႃႇၶႅတ်ႉလိတ်ႉၼႆဝႃႇ။ ဢိူဝ်ႈ မႅင်းမီးၼႆႉ လီၸင်းၼၼ်ႉၼႃႇ။ လူင်းမႃး လူင်းမႃးၵေႃႈ လူင်းမႃးတွမ်ၼႃႈတွမ်တႃၵူၼ်း။ ဢူဝ်ႈ မၼ်းၵိၼ်ႁၢင်ဢႃႈ ယႃႇပၼ်ၵိၼ်။ ဝူင်းတိၼ် လိူၼ်တႅၵ်ႇၶိုၼ်ႈၼႃႇ။ လီၸင်းမႅင်းမီႇၼႃႇ တွမ်ၼႃႈတွမ်တႃၵူၼ်းၼႃႇ။ ဢူဝ်ႈ ၺႃးၵိၼ်ထွင်ႈၵမ်း ၼၼ်ႉၼႃႇ ပီႈတဝ်ႇ ၶဝ်ၵေႃႈ ၽႂ်ၸႂ်လီ ဢမ်ႇၶႂ်ႈဢဝ်တၢႆၵေႃႈလႆႈၼၼ်ႉၼႃႇ။ မႃးထႅင်ႈလႄႈ ပီႈမႅင်းမီႇ လီၸင်းၼႃႇ ပီႈတဝ်ႇၼၼ်ႉၵေႃႈ လီႁၵ်ႉ။ ဝႃႈဢဝ်တၢႆၵေႃႈ လႆႈၼိူဝ်ႉၶေႃးတဝ်ႇ ဢဝ်ဝႆႉႁဵတ်းၶွင် ဢဝ်ပီႈမႅင်းမီႇထႅင်ႈ ပီႈမႅင်းမီႇလူင်းမႃး ၸၢင်ႈၼၢင်းၼႃႇ။ ၸိူင်ႉၼႆမူတ်းယဝ်ႉ။ လူင်းၵႂႃႇတႂ်ႈၼႆႉ ၼႆႉႁဝ်းပႆႇလႆႈမႃး။ တၢင်းလင်ၼႆႉၵေႃႈ မႃးမူတ်းယဝ်ႉၼႃႇ။ တၢင်းတႂ်ႈၼႆႉ မႃးမူတ်းယဝ်ႉၼႃႇ။ မိူဝ်ႈဝႃးႁဝ်းမႃးဢႃႈ။ လီၵိၼ်ၵိၼ်ၼွၼ်းလပ်းဢႃႈ။ တၢင်းသုတ်း ယွၼ်ႉဢပ်ႉၵရဵတ်ႉ လၢပ်ႈဝႆႉဢိတ်းလမ် ပႆႇပေႃးႁႅင်းၵေႃႈႁိုဝ် မႃးဢပ်ႉၵရဵတ်ႉတီႈ ပွတ်ႉဝႃႇလေးၼႆႉ ဝႃႈၼၼ်ၼႃႇဝႃႈ ပွတ်ႉဢေႇလေးၼႆႉၸႃႉ မႃးၺႃးမႄႈမူတ်းဢႃႈ မႄႈမူတ်းလႅၼ်ၼီႈ မိူဝ်ႈဝႃးမိူဝ်ႈသိုၼ်းၼေႃႈ မႃးလၢႆၵမ်းၵေႃႈ ဢမ်ႇၺႃးၵမ်း မိူဝ်ႈၼႆႉလႆႈၺႃး ၼွင်ႉလႅၼ်ၼီႈ ၵေႃႈႁၵ်ႉႁဝ်းၼႃႇ လိုၼ်းသုတ်းႁဝ်းလႆႈယွၼ်းတႅင်ႇငၢၼ်း။ A pleasure to meet thee, Tarnished. I am the witch Rena. I'd heard tell of a Tarnished hurtling about atop a spectral steed, and upon looking into the matter, the talk, I surmise, is of thee. Thou art possessed of the power, no? To call forth the spectral steed named Torrent. Ah, as I had hoped, I was entrusted this for thee by Torrent's former master. ၼႆႉၼႃႇ လႆႈႁိင်ႇႁွင်ႉဝိၺ်ႇၺၢၼ်ႇမႃး မႃးၸွႆႈႁဝ်း လႆႈမၢႆ တူႇလီမႃ မႃပႃႇလူင်ၽုင်ဝႃႈ။ It is a bell of calling forth spirits. Summon them with it. From ash and return to the Erdtree. The spirits will obey thine command but briefly, as they recall battles past. Now it is thine to do with as thou wishest. Forgive mine intrusion, Tarnished. I doubt we shall again meet. But all the same, learn well the lands between. How long will it be, I wonder, before the Tarnished tire of obeisance to the Two Fingers? ၵေႃႉႁၵ်ႉႁဝ်းပၢႆႈပႅတ်ႈယဝ်ႉ။ မႄႈမူတ်းလႅၼ်ၼီႇ။ မႃးဢပ်ႉၵဵတ်ႇလၢဝ်ႁဝ်းဢိတ်းလူး။ ဢေႃႈ မၢၵ်ႇႁိၼ်ႁဝ်းၵေႃႈမူတ်း။ Always. မႃးတူၺ်းၵၼ် ၸိုဝ်ႈယဝ်ႉ ၵဵပ်းငိုၼ်းဝႆႉ ဢပ်ႉၵဵတ်ႇလႄႇဝႄႇလီၵႂႃႇ။ ၼႆႉၼႃႇ တေႃႇတီႈၼႆႈႁႃႉ လူင်းၵႂႃႇထမ်ႈထႅင်ႈထမ်ႈ လိူဝ်ထႅင်ႈထမ်ႈၼၼ်ႉၼႃႇ။ ထမ်ႈယူႇတႂ်ႈၶႃႈ ထမ်ႈ။ လူင်းၵႂႃႇတီႈလူမ်းၼႆႉၼႃႇ ၶီႇမႃႉဝႅၼ်လူင်းၵႂႃႇၼႆလႄႈ။ ဢိၼ်ႇႁဝ်းဝႃႈ ႁဝ်းပႆႇမႃးမိူဝ်ႈဝႃးၼႃႇ ဢိၼ်ႇႁဝ်းမႃးထိုင်တၢင်းၼႆႉၼႃႇ မီးပႃႇမိုဝ်း ႁဝ်းပႆႇႁတ်းမႃးမိူဝ်ႈဝႃးၼႃႇ။ ယွၼ်းပွင်ယွၼ်းပပ်ႉဢေႇဢိၼ်းလူး။ ဢူဝ်းႁူဝ်း မၼ်းၵႆႉလႆႈတႅင်းႁႂ်ႈၼႆလႄႈ မၼ်းၵေႃႈႁိုင်ၵၼ်လူး။ ႁွႆးၼႃႇ မၼ်းၸိုဝ်ႈလႆႈတႅင်း မၼ်းတဵၼ်ႈၼႃႇၼႃႇ။ ၵဵပ်းမွၵ်ႇမႆႉမွၵ်ႇတွၵ်ႇဢႆႈဢိၼ်း ဝႆႉႁဵတ်းၶွင်။ မႃးထႅင်ႈတူင်ႇၶႃႈလႄႈပီႈ။ ယင်းမီးထႅင်ႈဢႃႈ။ ဢူဝ်း ၼႆႉၸၢင်ႈၼႃႇၼႃႇဢေႈ။ ပၼ်ႇၵႂႃႇပၼ်ႇမႃး တႃပေႃးလၢႆးဢဝ်ၼႃႇ။ တႅင်ႇတူဝ် ယႃႇၼႅတ်ႈမႃးႁၼ်ၼႃႇ မႃးသွင်တူဝ်လႆႈၵွႆၶီႈမူတ်းဢႃႈ။ ႁႃၵိၼ်တႃႇၵဝ်ထၢၼ်ႈလဵဝ်ၼႆလႄႈ။ မီးထမ်ႈမႃးတၢင်းၼႆႈဝႃႈ။ လိူဝ်ၼၼ်ႉထႅင်ႈတူဝ်ၼႆႉ။ ၶိုၼ်ႈမႃးတူၺ်းၼိူဝ်ၼႆႉ ႁၼ်တၢင်းၶိုၼ်ႈၼႆႉ မီးသင်။ ထမ်ႈလႆႈယူႇ လင်တႂ်ႈၵေႃႈ ထမ်ႈလႆႈ။ မီးသင်ၵေႃႈ မီးတၢင်းမႃးတူၵ်းၼမ်ႉဝႆႉ။ ၵူၼ်းႁၢႆႉဢႃႈ ၵူၼ်းလီဢႃႈ ဢေႃႈ ၵူၼ်းထဝ်ႈ ၵူၼ်းထဝ်ႈၼမ်တၢႆ။ ၸဵပ်းၸႂ် ဢေႃႈ သဵင်ဢီႈသင်တူၵ်းမႃးတၢႆမူတ်း။ ၼႆႉ ထမ်ႈၼႆႉ ၵမ်းၼႆႉ မႃးၶိုၼ်ႈဢႃႈ တူၺ်းၼၼ်ႉၵွၼ်ႇ။ တၢင်းတၢတ်ႈဢမ်ႇၵႂႃႇလႅဝ်းဢႃႈ။ လူင်းထမ်ႈမႃးၼၼ်ႉလႄႈ။ ဢူဝ်ႇၶေႇ ဢဝ်တတ်းၶလိပ်ႉထၢမ်ဝႆႉၵၼ်ၼႆၵွၼ်ႇဢေႃႈၼေႃႈ။ ၵူၼ်းၵေႃႈဢမ်ႇလႆႈသႂ်ႇ ၸိၼ်ႉၵေႃႈဢမ်ႇလႆႈသႂ်ႇ ႁၼ်ဢီႈသင်ၵေႃႈဢမ်ႇႁူႉ။ ယၢင်ႇၵႆမႃးၺႃးၵၼ်ထႅင်ႈၶႃႈ၊ ယၢင်ႇၵႆမႃးၺႃးၵၼ် ၶလိပ်ႉသီႇထႅင်ႈၶႃႈ။ ၶလိပ်ႉမၼ်းတေလႆႈၸူဝ်ႈမူင်းဢေႃႈ။ ယႃႇလိုမ်းၼဵၵ်းတိတ်းတၢမ်း ၼဵၵ်းႁႂ်ႈထုၵ်ႇၸႂ်ပၼ်ၶႃႈၼႃႈ။ တေလႆႈလဵၼ်ႈၸွမ်းၵၼ်ၵႂႃႇယၢဝ်းယၢဝ်း။